ၵေႃလိၵ်ႈလၢႆးလႄႈၾိင်ႈငႄႈတႆးဝဵင်းတူၼ်ႈတီး ၸတ်းႁဵတ်းပၢင်ၵုမ် တႃႇၵေႃႇသၢင်ႈႁူင်းႁေႃၵေႃလိၵ်ႈလၢႆးလင်မႂ်ႇၼႆၶႃႈ။ တင်းမူတ်းတင်းသဵင်ႈၼႆႉ ယိၼ်းၸူမ်းၶွပ်ႈၸႂ်။ ပၢင်ၵုမ်တႃႇၵေႃႇသၢင်ႈႁူင်းႁေႃၵေႃလိၵ်ႈလၢႆးလင်မႂ်ႇၼႆႉ ၸတ်းႁဵတ်းမိူဝ်ႈဝၼ်းထီႉ 7 လိူၼ်ၸၼ်ႇဝႃႇရီႇ ၸုမ်းၼႃႇယၵ ၸုမ်းပွင်ၵၢၼ် ၽူႈယႂ်ႇၵူၼ်းလူင် ဢွၼ်ၶိုၼ်ႈႁွတ်ႈ 40 ပၢႆ။ ၼႆႉ ၵူၼ်းတေမီးမွၵ်ႈ 40 ၶႃႈၶႃႈ ဢၼ်မႃးၶိုၼ်ႈပၢင်ၵုမ်ၼႆႉၼႃႇ ၵေႃႈၶႃႈၽဵတ်ႈပၢင်ဝႆႉၼၼ်ႉ တေလဵဝ်ၵေႃႈ ဢွၼ်ၵၼ်လႆႈၸႂ်ၵၼ်သဵင်ႈယဝ်ႉ တႃႇတေႁဵတ်းသင်ၼႆႉ ၵေႃႈဢွၼ်ၵၼ်တႅပ်းတတ်းယဝ်ႉ။ ယၢင်ႇၼၼ်ၶႃႈ သြႃႇၸဝ်ႈၶဝ်ၵေႃႈ မႃးပၼ်တၢင်းႁၼ်ထိုင်ႁေ ၶဝ်လူဝ်ႇႁဵတ်းယဝ်ႉ တၢင်းတူၵ်းလိုၼ်း ၵွပ်ႈပိူဝ်ႈၼၼ် ႁဝ်းၶႃႈၵေႃႈ ပႃးၸႂ်ပႃးၶွႆႈၼႆႉ ပဵၼ်ၵေႃႈယဝ်ႉ ႁဝ်းၶႃႈၼႆႉ ဢွၼ်ၵၼ်ၸႃႉၵၼ်ႁဵတ်းၵေႃႈၼႆႉ ႁဝ်းၶႃႈတႅပ်းတတ်းၸိူင်ႉၼၼ်ၶႃႈ မိူဝ်ႈၼႆႉ။ ႁူင်းႁေႃမႂ်ႇၼႆႉ တေၵေႃႇသၢင်ႈပဵၼ်သွင်ၸၼ်ႉပၢႆၶိုင်ႈ။ ၸၼ်ႉတႂ်ႈလိၼ် တေႁဵတ်းတီႈဝႆႉလူတ်ႉၵႃး၊ ၸၼ်ႉသွင် တေႁဵတ်းတီႈၸတ်းပၢင်ပွႆးလႄႈ ပၢင်ႁူပ်ႉထူပ်းၵူႈလွင်ႈလွင်ႈ။ ထႅင်ႈၸၼ်ႉၶိုင်ႈၼိုင်ႈတႄႉ ပေႃးပဵၼ်ပွႆးမႃး တႃႇၵူၼ်းတင်းၼမ်ၸႂ်ႉတိုဝ်း။ တႃႇတေၵေႃႇသၢင်ႈၼႆႉ ငိုၼ်းတေသဵင်ႈမွၵ်ႈမိုၼ်ႇသႅၼ်ၼႆၶႃႈ။ ၵူၼ်းၵေႃႉလဵဝ် ၸုမ်းလဵဝ်ၵေႃႈ ႁဵတ်းဢမ်ႇပဵၼ်ၼႆၶႃႈ။ မၼ်းပဵၼ်ဢီႈသင်ၼႆ မၼ်းပဵၼ်လွင်ႈ ၸၢဝ်းၶိူဝ်းတႆးႁဝ်းတင်းသဵင်ႈၼႆႉ ဢၼ်ၼႆႉ ၶႃႈၶႂ်ႈပၼ်တၢင်းႁၼ်ထိုင်တႄႉ ႁဝ်းၶႃႈဢွၼ်ၵၼ်မီးတႃႇဝုၼ်ႇပုၼ်ႈၽွၼ်း ၵူႈၵေႃႉယဝ်ႉလႄႈ ၼေႃႈ ၵေႃႉၵႃႈႁိုဝ်ၵေႃႈဢမ်ႇဝႃႈၼေႃႈ ႁဝ်းၶႃႈဢွၼ်ၵၼ်ပၼ်ဢဵၼ်ပၼ်ႁႅင်းၵၼ်ၼႆႉ ပေႃးႁဝ်းၶႃႈၽွမ်ႉသဵင်ပဵၵ်ႉပၢင်ႇပၼ် ပေႃးႁဝ်းၶႃႈၽွမ်ႉႁူမ်ႈပၼ်တႄႉ ႁဝ်းၶႃႈ မၼ်းတေယဝ်ႉတူဝ်ႈၵႂႃႇၼႆ ၶႃႈယုမ်ႇယမ်ယဝ်ႉလႄႈ ဢၼ်ဢၵျူဝ်းမၼ်း တႃႇတေပဵၼ်မႃး ပေႃးမၼ်းယဝ်ႉတူဝ်ႈၵႂႃႇၼႆၵေႃႈ ၽွၼ်းလီမၼ်းၼႆႉ တႃႇသွၼ်လိၵ်ႈသွၼ်လၢႆး တႃႇသွၼ်ၵႃႈ တႃႇသွၼ် ပၢင်ၵုမ် ပၢင်ၶႅၵ်ႇ ပၢင် ၸိူဝ်းၼႆႉၵေႃႈ မၼ်းတေလႆႈၸႂ်ႉလႆႈတိုဝ်းၼမ်ၼမ်ၼႆ ၶႃႈယုမ်ႇယမ်လႄႈ ၶႃႈၶႂ်ႈတိုၵ်းသူၼ်းဝႃႈ ႁဝ်းၶႃႈဢွၼ်ၵၼ်ၽွမ်ႉသဵင်ပဵၵ်ႉပၢင်ႇၵၼ်လႄႈ ၸွႆႈၵၼ် ၼႆဝႃႈ ၽွမ်ႉၵၼ် ဢွၼ်ၵၼ်ႁဵတ်းသၢင်ႈၵႂႃႇၼႆ။ တႃႇတေၵေႃႇသၢင်ႈႁူင်းႁေႃလင်မႂ်ႇၼႆႉ လႆႈၶပ်ႉၶိုင်မႃး ၸဵမ်မိူဝ်ႈပီ 2014 ဝၢႆးပွႆးပီမႂ်ႇတႆး 2109 ၼီႈ။ ဝၢႆးၼၼ်ႉ ဢွၼ်ၵၼ်ႁႃငိုၼ်းၵွင်ၵၢင် တႃႇသၢင်ႈႁူင်းႁေႃမႃး ၵူႈပီ တေႃႇထိုင်ပီမႂ်ႇတႆး 2114 ၼီႈၼႆႉၼႆၶႃႈဢေႃႈ။ ပၢင်ၵုမ်လူင် ပီႁူဝ်ပၢၵ်ႇ 21 ပွၵ်ႈၵမ်းသီႇၼႆႉ တႅပ်းတတ်းဝႆႉဝႃႈ တေဢၢၼ်းၸတ်းႁဵတ်း ၽွင်းႁူဝ်ပီ 2020 ၼႆၶႃႈဢေႃႈ။ တႃႇတေၸတ်းႁဵတ်းပၢင်ၵုမ်လူင် ပီႁူဝ်ပၢၵ်ႇ 21 ပၢင်လူင် ပွၵ်ႈၵမ်းသီႇ ၽွင်းႁူဝ်ပီ 2020 ၼႂ်း 4 လိူၼ်ၼႃႈၼႆႉ တႅပ်းတတ်းၼႂ်းပၢင်ၵုမ် ၽေႃႇၼမ်ႉၽေႃႇတူဝ်ႈ လိၵ်ႈႁူမ်ႈမၢႆ ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း JICM ၸတ်းႁဵတ်းမိူဝ်ႈဝၼ်းထီႉ 8 လိူၼ်ၸၼ်ႇဝႃႇရီႇ တီႈၼေႇပျီႇတေႃႇ။ တီႈပၢင်ၵုမ်ၼၼ်ႉ ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇ၊ ၵႅမ်ၸွမ်ၸိၵ်းသိုၵ်း ၸူဝ်းဝိၼ်း၊ ၽူႈၼမ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA 10 ၸုမ်းၶိုၼ်ႈႁွတ်ႈ။ တီႈပၢင်ၵုမ်ၼၼ်ႉ ဢုပ်ႇဢူဝ်းၵၼ်လၢႆလၢႆႁူဝ်ၶေႃႈသေ တူၵ်းလူင်းလႆႈၸႂ်ၵၼ်ပႅတ်ႇၶေႃႈ ပႃးၸဵမ်တႃႇတေၸတ်းႁဵတ်းပၢင်ၵုမ်လူင် ပီႁူဝ်ပၢၵ်ႇ 21 ပၢင်လူင် ပွၵ်ႈၵမ်းသီႇ။ တႃႇတေၽေႃႇၼမ်ႉၽေႃႇတူဝ်ႈ NCA ၼၼ်ႉ ႁႂ်ႈလႆႈဢဝ်ၶေႃႈတူၵ်းလူင်းတင်းသွင်ၾၢႆႇ။ တႃႇတေႁဵတ်းသၢင်ႈၶၵ်ႉၵၢၼ်လွင်ႈငမ်းယဵၼ် သိုပ်ႇၵႂႃႇထႅင်ႈၼႃႈၼၼ်ႉ ႁႂ်ႈလႆႈႁဵတ်းသၢင်ႈပဵၼ်ၶၵ်ႉပဵၼ်တွၼ်ႈ။ တူၵ်းလူင်းၾၢင်ႁၢင်ႈလိၵ်ႈႁူမ်ႈမၢႆ သႃႇၶျူၵ်ႉပူင်သၼ်ႇ တႃႇတေႁဵတ်းလိၵ်ႈႁူမ်ႈမၢႆ ၶေႃႈတူၵ်းလူင်းမိူင်းႁူမ်ႈတုမ်။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းပႆႇလႆႈလူင်းလၢႆးမိုဝ်း NCA ႁႂ်ႈလႆႈၶဝ်ႈပႃးမႃးၸွမ်းၼၼ်ႉ ႁႂ်ႈႁဵတ်းသၢင်ႈၵႂႃႇၸွမ်းပိုၼ်ႉထၢၼ် NCA။ ဝၢႆးပၢင်ၵုမ် JICM ယဝ်ႉ ၼႂ်းၶၢဝ်းတၢင်း 2 လိူၼ်ၼၼ်ႉ ႁႂ်ႈလႆႈႁဵတ်းပၢင်ၵုမ်ၶေႃႇမတီႇဢုပ်ႇဢူဝ်းၶၵ်ႉၵၢၼ်လွင်ႈငမ်းယဵၼ်မိူင်းႁူမ်ႈတုမ် UPDJC လႄႈ ပၢင်ၵုမ်ၶေႃႇမတီႇပႂ်ႉတူၺ်းလွင်ႈငမ်းယဵၼ် JMC ၸဵမ်ၸိူဝ်းၼႆႉၼႆၶႃႈ။